ၼွင်ႉၵေႃႈထၢမ်မႃးဝႃႈ တေႁိုဝ်လိုမ်းၾႅၼ်းၵဝ်ႇပီႈၼႆဝႃႈ၊ တေႁိုဝ်လိုမ်းၾႅၼ်းၵဝ်ႇ လိုဝ်ဝႃႈ လိုမ်းၸူႉၵဝ်ႇလႆႈၼႆဝႃႈ။ ဢမ်ႇလူဝ်ႇႁိုဝ်ၶႃႈ။ ပေႃးဝႃႈ မၢင်မဵဝ်း လိုဝ်ဝႃႈ မၢင်ယၢင်ႇ မၢင်သိင်ႇမၢင်ယၢင်ႇ မၼ်းၵေႃႈလိုမ်းလႆႈၶႃႈ။ ဢမ်ႇလူဝ်ႇႁိုဝ် ပေႃးဝႃႈလိုမ်းလႆႈယူႇလႅဝ်ႉ။ ၽဵင်းတႄႇဝႃႈ ႁဝ်းဢမ်ႇၵႂႃႇယုင်ႈၸွမ်း ၵႂႃႇဢုပ်ႇၸွမ်းမိူၼ်ၵဝ်ႇ ဢမ်ႇႁူၺ်ႁႃ လိုဝ်ဝႃႈ ဢမ်ႇၶႂ်ႈလႆႈၶိုၼ်း ၵေႃႈပွႆႇၶဝ်ၵႂႃႇၶႃႈ။ တၢင်ႇၵူၼ်းတၢင်ႇယူႇ။ မႂ်ႇမႂ်ႇၵေႃႈ ဢၢတ်ႇၸပဵၼ်တႆးၵေႃႉၵၼ်ပႆလွၵ်ႇ မွင်းၼႃႈၵၼ်တိတ်းလႆႈလႄႈ။ တႄႇမၢင်ၵေႃႉၵေႃႈၵဵင်ႇၼႃႇ ယူႇၵၼ်ၵႂႃႇႁိုင်ဝႃႈ ပဵၼ်တႆးၵေႃႉၵၼ်ၶိုၼ်းလႆႈ။ တႄႇဝႃႈ ၶႃႈတႄႉ ၶႃႈဝႃႈ ၶႃႈပဵၼ်တႆးၵေႃႉၶိုၼ်းလႆႈဝႃႈ။ တေႁိုဝ်လိုမ်းၼႆႁႃႉ ၵေႃႈယွမ်းႁပ်ႉၶႂၢမ်းၸိင်ႇဢႃႈၶႃႈ။ လႄႈၵေႃႈ ယူႇၸွမ်းတူဝ်ၵဝ်ႇ မႅင်ႇဝေးလႃးၵပ်းတူဝ်ၵဝ်ႇ မႅင်ႇၶၢဝ်းယၢမ်း မႅင်ႇတူဝ်ၵဝ်ႇ ထမ်ႇၸႂ် ယႃႇပေပိုင်ႈၸၼ်ၽႂ်ၶဝ်ႈမႃး ရဝၢင်ႇတီႈႁဝ်းထမ်ႇၸႂ်ယူႇၼၼ်ႉ။ မၢင်ၵေႃႉလၢတ်ႈဝႃႈယင်ၵေႃႈ လိုမ်းလႅဝ်းၼႆႁႃႉ မီးယင်တွင်းၶဝ်ဢႃႈ လိုမ်းလႅဝ်း ဢၼ်ဝႃႈ မၼ်းဢမ်ႇၸႂ်ႈလွၵ်ႇၶႃႈ။ လိုၵ်ႉလိုၵ်ႉမၼ်းၵေႃႈ လိုမ်းလႆႈလွၵ်ႇ မီးၽႂ်လိုမ်းလႆႈလွၵ်ႇ။ မၼ်းၶဝ်လႅၼ်ၼႃႇၵႃႈ ဢုပ်ႇႁႂ်ႈမၼ်း ဢုပ်ႇႁႂ်ႈလူးလီ လူးလီ ၼႆဝႃႈၼႃႇ။ လႄႈၵေႃႈ ယႃႇပိုင်ႈ တီႈဝႃႈ ယႃႇပိုင်ႈၸၼ်ၽႂ်ၶဝ်ႈမႃး လိုဝ်ဝႃႈ ယႃႇပိုင်ႈမီးၾႅၼ်းမႂ်ႇ လိုဝ်ဝႃႈ ဢုပ်ႇၵေႃႉမႂ်ႇၼၼ်ႉၼႃႇ။ ဢၼ်ၼႆႉ ၶေႃႈၼႆႉသမ်ၶၼ်ၶႃႈ။ တင်းတီႈၼႂ်းၸႂ်ႁဝ်း ယင်းပႆႇလိုမ်းၵေႃႉၵဝ်ႇဢႃႈ၊ ၸႂ်ယင်းပႆႇၽွမ်ႉ ၸႂ်ယင်းပႆႇၶႅင်ႁႅင်း လႄႈၵေႃႈ ၸၼ်ၵေႃႉမႂ်ႇၶဝ်ႈမႃး ဢုပ်ႇၸွမ်းၵေႃႉမႂ်ႇၼႆႉ မိူၼ်ႁဝ်း မိူၼ်ၵေႃႉႁဝ်းၸၼ်ၵေႃႉမႂ်ႇၶဝ်ႈမႃး ပဵၼ်တူဝ်တႅၼ်းၾႅၼ်းၵဝ်ႇႁဝ်းဢႃႈ။ ပေႃးၶဝ်ႁူႉ ၶဝ်တေၸဵပ်းမႃးႁိုဝ်။ ဢူဝ်ႈ ဢၼ်ၼႆႉ မၼ်းၸၼ်ၵဝ်ၶဝ်ႈမႃး ပဵၼ်တူဝ်တႅၼ်းၾႅၼ်းၵဝ်ႇမၼ်းလူးၼႆ ၶျိပ်ႉႁၢႆၼႃႇ။ တၢင်းတီႈလီၵေႃႈ မႅင်ႇၶၢဝ်းယၢမ်း မႅင်ႇတူဝ်ၵဝ်ႇ ဢွၵ်ႇၵႂႃႇႁႃ ယၢင်ႈယူႇၸွမ်းတႆးၵေႃႉၵေႃႈလႆႈ၊ ၵႂႃႇလႄႇတီႈၽူႈၵူၼ်း ၵႂႃႇလႄႇတီႈၶႅမ်ႉၶႅမ်ႉ ၵႂႃႇလႄႇတီႈႁၢင်ႈလီ ၵႂႃႇဢွၵ်ႇဢဵၼ်ႁႅင်း ဢွၵ်ႇၵမ်လင်းၵၢႆႇ ၵႂႃႇႁႅင်းတီႈမၼ်း ၽူႈၵူၼ်းတီႈပိုတ်ႇၼႃႈ ပိုတ်ႇႁူပိုတ်ႇတႃဢိတ်းၼႃႇ မၼ်းတေၸူမ်ယူႇၵပ်းၶႂၢမ်းထုၵ်ႉ ပႅပ်ႇဝႃႈ ႁႃး ယၢင်ႈပႅတ်ႈၵေႃႈဝႃႈ ၵုမ်ႇၸူမ်ယူႇၼၼ်ႉတီႈၼႃႇ။ ဢမ်ႇၼႄႉၼမ်းၶႃႈ ဢမ်ႇၼႄႉၼမ်းၼၼ်ႉ ၵေႃႈဢုပ်ႇၸွမ်းတႆးၵေႃႉ လႄႇၸွမ်းတႆးၵေႃႉ တီႈလႂ်ၶႂ်ႈၵႂႃႇၵေႃႈၵႂႃႇ ႁႂ်ႈၵိၼ်ၵိၼ်ၵေႃႈၵိၼ် ႁႂ်ႈတူဝ်ၵဝ်ႇမီးၶႂၢမ်းသုၵ်ႉဢႃႈ။ ပေႃးဝေးလႃးၶၢဝ်းယၢမ်းမၼ်းၽၢၼ်ႇၵႂႃႇ ၸႂ်ႁဝ်းၵေႃႈတေလီၶိုၼ်ႈ ၸႂ်ႁဝ်းၵေႃႈတေၶဵမ်ႈၶႅင်ၶိုၼ်ႈ ႁဝ်းၵေႃႈတေထမ်ႇၸႂ်လႆႈ။ ၶႃႈဝႃႈလီၼႃႇ ဢၢၼ်ႇၼင်သိုဝ် တူၺ်းထီႇဝီႇ တူၺ်းသီႇရီႇ မၼ်းတေလိုမ်းၶႃႈ သၵ်းဝၼ်းၵေႃႈတေလိုမ်းၵေႃႈလဵဝ်မၼ်း။ ထႅင်ႈမဵဝ်းၶႃႈၼႃႇ တေႁဵတ်းႁႂ်ႈထမ်ႇၸႂ်လႆႈဝႆး လိုဝ်ဝႃႈ လိုမ်းၶဝ်လႆႈဝႆး ၵေႃႈၶိုဝ်းဝႃႈ ၽယႃးယၢမ်းၼိုၵ်ႉထိုင် လွင်ႈတီႈမၼ်းဢမ်ႇလီ တီႈၶဝ်ႁဵတ်းႁႂ်ႈႁဝ်းဢႃႈ လွင်ႈတီႈမၼ်းဢမ်ႇလီ တီႈၶဝ်ႁဵတ်းႁႂ်ႈႁဝ်းၸဵပ်းၸႂ်ဢႃႈ တီႈၶဝ်ႁဵတ်းႁႂ်ႈႁဝ်းသဵၼ်ႈၸႂ် ဢီႈသင်ပရမၢၼ်းၼႆႉ ၸဵမ် ၶဝ်ႁဵတ်းႁႂ်ႈႁဝ်းသဵၼ်ႈၶႂၢမ်းႁူႉသိုၵ်းၼႆႉၼႃႇ လွင်းၼိုၵ်ႉထိုင်လွင်ႈမိူဝ်ႈၼၼ်ႉၼႃႇ လွင်းၼိုၵ်ႉထိုင်လွင်ႈတီႈမၼ်းဢမ်ႇလီဢႃႈ လႄႈၵေႃႈ ပႅပ်ႇဝႃႈ ပေႃးၵဝ်ယူႇၸွမ်းၵႂႃႇတိၵ်းတိၵ်း ပေႃးမၼ်းပဵၼ်ၼႆ လွင်ႈမၼ်းဢမ်ႇလီမိူဝ်ႈၼႆႉဢႃႈ ၼႂ်းဢၼႃးၶူတ်ႉ လိုဝ်ဝႃႈ ၼႂ်းဝၼ်းတၢင်းၼႃႈ ၵဝ်တေၶၢၼ်ၸႂ်တၢၼ်ႇႁိုဝ် ၽယႃးယၢမ်းၼိုၵ်ႉမိူဝ်ႈၼႆႉ ဢၼ်ၼႆႉၵေႃႈ ပဵၼ်ထႅင်ႈမဵဝ်းတီႈႁဵတ်းႁႂ်ႈႁဝ်းလိုမ်းၶဝ်လႆႈဝႆးၼႆၶႃႈၼေႃႈ။ ပႅပ်ႇဝႃႈ ၶဝ်ၸိူၵ်ႈထႅင်ႈမဵဝ်း ႁဝ်းၸိူၵ်ႈထႅင်ႈမဵဝ်းၼႆႉ ႁဝ်းၸိူၵ်ႈမိူၼ်ၵၼ်ဢႃႈ လႄႈမၼ်းပပ်ႉၶဝ်ႈႁႃၵၼ်ဢမ်ႇလႆႈဢႃႈ မိူဝ်ႈၼၼ်ႉၼႃႇ တေႁဵတ်းႁႂ်ႈႁဝ်းထမ်ႇၸႂ်လႆႈဝႆးၶႃႈ။ မဵဝ်းၼႆႉၵေႃႈၸွႆႈလႆႈ ပေႃးဝႃႈ မၢႆထိုင်မွင်းၶေႃႈသဵၶွင်ၶဝ်ဢႃႈ ဢၼ်ၼႆႉမၼ်း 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 မၼ်းမိူၼ်ၼႆလူးၼႆႉ ၼိုၵ်ႉထိုင်တီႈလွင်ႈတီႈမၼ်းဢမ်ႇလီဢႃႈ တႄႇဝႃႈလွင်ႈလီလီ ဢမ်ႇမီးဝၼ်းလိုမ်းလွၵ်ႇၶႃႈ။ ၽယႃးယၢမ်းၼိုၵ်ႉထိုင်တီႈလွင်ႈတီႈမၼ်းဢမ်ႇလီ တေႁဵတ်းႁႂ်ႈႁဝ်းထမ်ႇၸႂ်လႆႈဝႆးၼႆၶႃႈၼေႃႈ။ ဢၼ်ၼႆႉၵေႃႈထႅင်ႈဝိထီႇ ဢမ်ႇလိုမ်းၶႃႈ တႄႇဝႃႈဢမ်ႇႁူၺ်ႁႃ ဢမ်ႇသူၼ်ၸႂ်။